မႂ်ႇသုင်ပီႈၼွင်ႉၽူႈပၼ်ႁႅင်းငဝ်းႁၢင်ႈသဵင်ၵေႃႇသိုဝ်ႇၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ လိူၼ်မၢတ်ႉၶျ် ဝၼ်းထီႉ 15 ၶၢဝ်းယၢမ်းၵၢင်ဝၼ်း 1 မူင်း သၽႃးႁူမ်ႈတုမ်တွတ်ႈၶႅပ်းၵၢင်ၸႂ် လိူၵ်ႈၸွမ်ၸိုင်ႈၵေႃႉမႂ်ႇ ဢူးထိၼ်ႇၵျေႃႇ ပႃႇတီႇၼူၵ်ႉယုင်း NLD လႆႈၶႅပ်းၵၢင်ၸႂ်ၼမ်သုတ်း ထုၵ်ႇလိူၵ်ႈပဵၼ်ၸွမ်ၸိုင်ႈ။ ၽူႈတႅၼ်းသၽႃးမိူင်းႁူမ်ႈတုမ်တင်းမူတ်း 653 ၵေႃႉ၊ ၽူႈမႃးတွတ်ႈၶႅပ်းၵၢင်ၸႂ် 652 ၵေႃႉ၊ ယွၼ်းၶႂၢင်ႉဝႆႉၼိုင်ႈၵေႃႉ၊ ၶႅပ်းၵၢင်ၸႂ်ဢၼ်ထုၵ်ႇပၢၵ်ႈပႅတ်ႈဢမ်ႇမီး။ ဢူးထိၼ်ႇၵျေႃႇ ပႃႇတီႇၼူၵ်ႉယုင်း လႆႈၶႅပ်းၵၢင်ၸႂ် 360 ၶႅပ်း၊ ၸွမ်ၽွင်းလူင်ၵဝ်ႇတိူင်းတႃႈၵုင်ႈ ဢူးမိၼ်းသူၺ်ႇ ၵေႃႉပဵၼ်တူဝ်တႅၼ်းတပ်ႉသိုၵ်း လႆႈၶႅပ်းၵၢင်ၸႂ် 213 ၶႅပ်း လႄႈ ဢူးႁိၼ်ႇၼႃႇရီႇ ပိၼ်ႇထီးယူႇ ပႃႇတီႇၼူၵ်ႉယုင်း NLD လႆႈၶႅပ်းၵၢင်ၸႂ် 79 ၶႅပ်း။ ၶၢဝ်းယၢမ်းၵၢင်ဝၼ်း 1 မူင်း 15 မိၼိတ်ႉ ၽူႈၼမ်းၼႃႈသၽႃးမိူင်းႁူမ်ႈတုမ် ပိုၼ်ၽၢဝ်ႇမၵ်းမၼ်ႈ ဢူးထိၼ်ႇၵျေႃႇပဵၼ်ၸွမ်ၸိုင်ႈ၊ ဢူးမိၼ်းသူၺ်ႇပဵၼ်ၵႅမ်ၸွမ်ၸိုင်ႈၼိုင်ႈ၊ ဢူးႁိၼ်ႇၼႃႇရီႇ ပိၼ်ႇထီးယူႇ ပဵၼ်ၵႅမ်ၸွမ်ၸိုင်ႈသွင်။ ပၢင်မွပ်ႈဢမ်းၼၢတ်ႈ လႄႈ ပိုၼ်ၽၢဝ်ႇမၵ်းမၼ်ႈၸွမ်ၸိုင်ႈ ၵႅမ်ၸွမ်ၸိုင်ႈ ပဵၼ်တၢင်းၵၢၼ် တေၸတ်းႁဵတ်းၼႂ်းႁၢင်လိူၼ်မၢတ်ႉၶျ်ၼႆႉ ဝႃႈၼႆၶႃႈဢေႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ မႂ်ႇသုင်ၶႃႈ။